မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မႃးထူပ်းၵႃႈႁဝ်း ၸၢႆးပဝ်ႇလႅင်း ၼႆၶႃႈၼေႃႈ။ ၵႃႈႁဝ်း ၸၢႆးပဝ်ႇလႅင်းၵေႃႈ လႆႈမီးတင်းႁူဝ်ၶေႃႈ ဢၼ်မိူဝ်ႈဝႃးၼၼ်ႉၶႃႈၼေႃႈ။ ဝၢႆးသေ ႁွင်ႉမေႃတွၵ်ႇ မႃးတွၵ်ႇတူၺ်းယဝ်ႉ ၼႆၶႃႈၼေႃႈ။ သမ်ႉၶိုၼ်းလမ်း ၵူၼ်းထဝ်ႈၵူၼ်းတွင်ႉ ဢွၵ်ႇဝၢၼ်ႈဢွၵ်ႇမိူင်း ပႅတ်ႈမူတ်းမူတ်းသေယဝ်ႉ ၼႆၶႃႈၼေႃႈ။ မီးဝၼ်းၼိုင်ႈၶႃႈဝႃႈ ဢၼ်ပဵၼ်သိတတၼႆႉ သမ်ႉၵႆႉၵႂႃႇလဵၼ်ႈၸွမ်းလုၵ်ႈဢွၼ်ႇၶႃႈဝႃႈ၊ လဵၼ်ႈၸွမ်းလုၵ်ႈဢွၼ်ႇ မီးယွၼ်းၶဝ်ႈယွၼ်းၽၵ်းၶႃႈဝႃႈ။ ပေႃးသုမ်းၵေႃႈ ယွၼ်းၶဝ်ႈယွၼ်းၽၵ်း ႁႂ်ႈဢဝ်မႃးလဵင်ႉတႄႉၵေႃႈၶႃႈဝႃႈ။ ၽိူဝ်ႇၵႃႈမႆႈလဵၼ်ႈ မီးယွၼ်းမိူဝ်ႈလႂ်ၵေႃႈ မေႃမူတ်းၶႃႈဝႃႈ။ မိူဝ်ႈၵမ်းပေႉ ၵမ်းႁမ်ႉသုမ်းႁႂ်ႈၼၼ်ႉၶႃႈၼႃႇၼေႃႈ။ မၼ်းၵေႃႈ ၵူဝ်ပွၵ်ႈၵေႃႈလႆႈမူတ်း လဵင်ႉတႄႉၵေႃႈ တိုၵ်ႉတိုၵ်ႉၶႃႈဝႃႈ။ ၽိူဝ်ႇၵႃႈမႆႈ ဝၼ်းၼိုင်ႈသမ်ႉ လဵၼ်ႈသုမ်းတိုၵ်ႉတိုၵ်ႉၶႃႈဝႃႈ။ ၽိူဝ်ႇလဵၼ်ႈသုမ်းတိုၵ်ႉတိုၵ်ႉယဝ်ႉၼႆၵေႃႈ ၶဝ်ႈၼႆႉမူတ်းၶႃႈဝႃႈ၊ ၶဝ်ႈၼႆႉဝၢင်းသမ်ႉမူတ်းၶႃႈဝႃႈ၊ ဢၼ်ႁုင်ဝႆႉၼၼ်ႉသမ်ႉမူတ်းၼႆၶႃႈဝႃႈ။ ၽိူဝ်ႇၵႃႈမႆႈၵႂႃႇ ႁႂ်ႈၼၢႆးသၼႃႇၼၼ်ႉၵေႃႈ ယွၼ်းထႅင်ႈၶႃႈဝႃႈ၊ မူတ်းယဝ်ႉၼႆဝႃႈ၊ ဢမ်ႇမီးယဝ်ႉၼႆဝႃႈ။ မူတ်းၸိူင်ႉႁိုဝ်ၼႆၶႃႈဝႃႈ။ ၽိူဝ်ႇၵႃႈမႆႈ ၼၢႆးသၼႃႇၵေႃႈ ၵႂႃႇယွၼ်းၼႆဢေႃႈ၊ မူတ်းယဝ်ႉၼႆၶႃႈၼေႃႈ။ ၽိူဝ်ႇမူတ်းယဝ်ႉ ၵႃႈမႆႈပွၵ်ႈမႃးၶိုၼ်းၶႃႈဝႃႈ။ ၵႃႈမႆႈပလၢင်ႇဢၼ်ပႆမႃးထိုင် ပလၢင်ႇဢၼ်ပဵၼ်ၶုၼ်ဢိၼ်းၼၼ်ႉ သမ်ႉမႆႈၶႃႈဝႃႈ။ ဢူၺ်း ၼႆဝႃႈ ပလၢင်ႇမႆႈဝႃႈ။ ဢၼ်ပဵၼ်သိတတၼႆႉ ဢမ်ႇမီးၼႆ ဢမ်ႇမီးႁၢင်ႈတႅၵ်ႇၵၼ်ၼႆ ၼႆဝႃႈ။ ၵဝ်ၶႃႈၸဝ်ႈၼင်ႈလႆႈဢဝ်ၼႆ ၼႆဝႃႈ။ ၵႃႈမႆႈၶိုၼ်းမႃး ဢဝ်ၵႃႇထႃႇၼၼ်ႉ မႃးၸီႉသႂ်ႇၼႂ်းထၢတ်ႈၼၼ်ႉၶႃႈ။ ၼႂ်းထၢတ်ႈၼၼ်ႉသမ်ႉ ပိၵ်ႉဝႆႉၶႃႈၼေႃႈ၊ ပိၵ်ႉဝႆႉ။ ၽိူဝ်ႇၵႃႈမႆႈ ဢဝ်မႃးၼႄသိတတၶႃႈဝႃႈ။ ၽိူဝ်ႇဢဝ်မႃးၼႄယဝ်ႉ ၵႃႈမႆႈသမ်ႉ ဢမ်ႇမီးယဝ်ႉၼႆဝႃႈၶႃႈဝႃႈ။ ဢၼ်ၵူၼ်းၸူၵ်ႈၼၼ်ႉ တေဢမ်ႇႁူႉၶႃႈၼႃႇၼေႃႈ ဝႃႈၼႂ်းထၢတ်ႈၼၼ်ႉ မၼ်းမီးယဝ်ႉ၊ တႄႇဝႃႈ ဢၼ်ပဵၼ်ၶုၼ်ဢိၼ်း မႃးၸီႉလူင်းယဝ်ႉၼၼ်ႉၶႃႈၼႃႇၼေႃႈ။ ဢမ်ႇမီးယဝ်ႉၶႃႈ ၼႆဝႃႈ။ ဢမ်ႇမီးၸိူင်ႉႁိုဝ်လႃႇ ၼႆဝႃႈ။ လႄႈ ဢဝ်မႃးတူၺ်းလူး ၼႆဝႃႈ။ ဢဝ်မႃးပိုတ်ႇထၢတ်ႈတူၺ်း၊ ပိုတ်ႇတူၺ်းသမ်ႉ ဢူၺ်း ပဵၼ်ဢႃႁၢၼ်လိူတ်ႈလူတ်ႉ ပဵၼ်ၶွင်လီၶွင်ဝၢၼ်လၢႆလၢႆၶႃႈ။ မၼ်းပဵၼ်ဢႃႁၢၼ်ထိပ်ႉၼၼ်ႉၶႃႈၼႃႇၼေႃႈ၊ ပဵၼ်ဢႃႁၢၼ်ထိပ်ႉ။ ဢလူဝ်း ႁႅင်းၵူႈပွၵ်ႈၼႆႉ ႁႅင်းၸဝ်ႈမႄႈႁဝ်းသမ်ႉ ႁဵတ်းၸိူင်ႉၼႆမႃးပၼ် ၼႆဝႃႈ။ ဢႃႁၢၼ်ထိပ်ႉၼႆႉ မၼ်းဝၢၼ်လိူဝ်ဢႃႁၢၼ်ၵူၼ်းဝၢၼ်ႈၵူၼ်းမိူင်းတႄႉတႄႉဝႃႈဝႃႈ ၼႆၶႃႈၼေႃႈ။ ဢလူဝ်း ဢၼ်ၼႆႉ ၶဝ်ႈၽၵ်းမီး ၶဝ်ႈၽၵ်းမီးၼေႃႈ။ ၵမ်းၼႆႉၵေႃႈ ဢၼ်ပဵၼ်ၸဝ်ႈၸၢႆးၼၼ်ႉၵေႃႈ မိူဝ်းၵေႃႈ ဢူၺ်း ၵူႈပွၵ်ႈၼႆႉ ဢဝ်ၶွင်လီမႃးပၼ်လူင်း ၼႆဝႃႈ။ ၵမ်းၼႆႉၵေႃႈ ဢၼ်ၼႆႉ လႆႈဝၢၼ်တႄႉၼႆ ၼႆဝႃႈ၊ ဢၼ်ၼႆႉလႄႈ ၶဝ်ႈၽၵ်းမီး ၼႆဝႃႈ။ တၢင်ႇပွၵ်ႈသမ်ႉ မႃးယွၼ်းထႅင်ႈၶႃႈ၊ ဢဝ်ဢႃႁၢၼ်မီး ၼႆဝႃႈ၊ ဢဝ်ဢႃႁၢၼ်မီး ၶဝ်ဝႃႈၼေႃႈ၊ ဢဝ်ဢႃႁၢၼ်မီး မႃးယွၼ်းထႅင်ႈ ၶဝ်ဝႃႈ။ ဢဝ်ပွၵ်ႈၼႆႉသမ်ႉ မီး ၶဝ်ဝႃႈ မီး ဢဝ်ပၼ်မႃး။ ဢူဝ်ႈ ၵေႃႈလႄႈ ဢၼ်ၼႆႉၶႃႈၼႃႇ ၶႃႈၼႃႇ ၵေႃႈလႄႈ ၵိၼ်ယူႇၵႂႃႇၸိူင်ႉၼၼ်ၵေႃႈ ဢဝ်ယႃႈပႅတ်ႈၼၼ်ႉၶႃႈၼႃႇၼေႃႈ။ မိူဝ်ႈၼႆႉၵေႃႈ တေမီးမွၵ်ႈၼႆႉၵွၼ်ႇၼႆၶႃႈၼေႃႈ။ ယွၼ်းႁႂ်ႈ ၶႃႈမီးလၢႆႉသူတ်းၶၢဝ်းယၢမ်း 10 မူင်း တေႃႇထိုင် 11 မူင်းၶိုင်ႈ ၵၢင်ၶိုၼ်းၼႆၶႃႈၼေႃႈ။ ပေႃးသူႁၼ်ရုပ်ႈၽၢပ်ႈၵႃႈပဵၼ်ဝူင်းပဵၼ်ဝူင်းၼၼ်ႉၶႃႈ တဵၵ်းၶဝ်ႈမႃးတူၺ်းလႆႈၶႃႈ။ ၶႃႈပဵၼ်သၢႆပၼ်ထိူင်းၼႆၶႃႈၼေႃႈ။ မႃးယွၼ်းၽဵင်းၵႂၢမ်းၵေႃႈလႆႈၶႃႈၼေႃႈ ၵူႈၵေႃႉၶႃႈၼေႃႈ။ ၶႃႈလၢႆႉသူတ်းတၢင်းတိၵ်ႉတွၵ်ႉၶႃႈၼေႃႈ။ ၽၢၵ်ႇတိတ်းတၢမ်းၶႃႈ ပႃးၶႃႈၽွင်ႈၶႃႈၼေႃႈ။ ၶႃႈလဵၼ်ႈတၢင်းၾဵတ်ႉပုၵ်ႉ ယူႇထုပ်ႉ ယဝ်ႉၵေႃႈ တိၵ်ႉတွၵ်ႉၼႆၶႃႈၼေႃႈ။ ဢၼ်ပဵၼ်တၢင်းၾဵတ်ႉပုၵ်ႉၵေႃႈ ပဵၼ်လိၵ်ႈတႆးၼႆၶႃႈၼေႃႈ။ ယဝ်ႉၵေႃႈ တၢင်းတိၵ်ႉတွၵ်ႉၶႃႈသမ်ႉ ပဵၼ်လိၵ်ႈတႆးလႄႈလိၵ်ႈထႆးၼႆၶႃႈၼေႃႈ။ လိၵ်ႈတႆးယူႇတၢင်းၼႃႈ လိၵ်ႈထႆးယူႇတၢင်းလင်ၼႆၶႃႈၼေႃႈ။ ဢၼ်ပဵၼ်တၢင်းယူႇထုပ်ႉသမ်ႉ ပဵၼ်ၽႃႇသႃႇဢင်းၵိတ်ႉၼႆၶႃႈၼေႃႈ။ တၢင်းယူႇထုပ်ႉၵေႃႈ ၵူၼ်းတိတ်းတၢမ်းတိုၵ်ႉဢေႇၼႃႇၼႆၶႃႈၼေႃႈ။ ၽၢၵ်ႇတိတ်းတၢမ်းၵႂႃႇၽွင်ႈၶႃႈၼေႃႈ။ ၸၢႆးပဝ်ႇလႅင်းၵူၺ်းၶႃႈၼေႃႈ။ ၽႃႇသႃႇဢင်းၵိတ်ႉၶႃႈၼေႃႈ တၢင်းယူႇထုပ်ႉ။